ဢေႃႈ ၵူႈဝၢင်း ၶဝ်ႈမႃးၼႆႉ မီးၵႃႈ။ သႂ်ႇပႅတ်ႈလႃႈ။ လူင်းလႃႈ လီမႃးဢႃႈ။ ယႃႇယိုဝ်းၼမ် သႂ်ႇဝူၼ်ႇ ယႃႇယိုဝ်းၼမ် မၼ်းသႂ်ႇဝူၼ်ႇၼၼ်ႉ ႁဝ်းမႃးဢၼ်လူင်ႁႆႈတၢင်းၼႃႇ။ ႁႆႈၵွင်ႈၸၢၵ်ႈလူင်ႁႆႈ။ ၵွင်ႈၸၢၵ်ႈႁႆႈၼႃႇ။ ႁႆႈလႄႈ ႁႆႈလႄႈ ၵွင်ႈၸၢၵ်ႈ။ ၵွင်ႈၸၢၵ်ႈႁႆႈၼႃႇ။ ဢေႃႈၶႃႈ ဢေႃႈၶႃႈ ႁၢင်ႈႁႅၼ်းထႅင်ႈဢၼ်။ ဢေႃႈၶႃႈ ဢေႃႈၶႃႈ။ သႂ်ႇမၢၼ်ႈတႃႉၶႃႈ။ သႂ်ႇမၢၼ်ႈတႃႉၼမ်လႅင်း။ သႂ်ႇၶႃႈ သႂ်ႇၶႃႈ။ ဢၼ်ၼၼ်ႉ လီဢဝ်ဝႆႉၼႃႇ။ သႂ်ႇဝႃႈ သႂ်ႇထႅင်ႈ သႂ်ႇထႅင်ႈလုင်း။ ဢေႃႈၶႃႈ ၶႃႈ သႂ်ႇဢၼ်ၼၼ်ႉၶႃႈ။ ၼႆႉ မိူဝ်ႈလဵဝ်ပဵၼ်ၽႂ်ဢႃႈ တူင်ႇတူင်ႇလႄႈ။ ပဵၼ်ႁဝ်းဢႃႈ 83 ပဵၼ်ၼႆႁဝ်းဢႃႈ ဢၢႆႈႁၢႆႉလူင်မၼ်းသူလႄႈ။ ယႃႇလၢႆ ယႃႇပေလၢႆၸိူင်ႉၼၼ်မိူဝ်ႈၼႆႉ။ ၽႂ်ၺႃးပႆႁႆႈလႄႈ။